မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 11 လိူၼ်ထီႉ 12 ပီဢိင်းၵလဵတ်ႈ 2019 ၶႃႈ၊ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ ၶၢဝ်းယၢမ်း 9 မူင်း 30 ၼႃးထီး ၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈမႃးၽူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ၵေႃႈဢဝ်ၼႃႈပီႈၼွင်ႉတႆးၶႃႈ မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၼႂ်းၽွင်းယၢမ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈတႆး ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇဝႆႉၼႂ်းမိူင်းၶႄႇ မိူင်းဢမေႇရိၵၢၼ်ႇ မိူင်းဢိၼ်းတီးယႃး ဢေႃးသတြေးလီးယႃးၼႆႉၼေႃႈ မိူင်းမႃႇလေးသျႃးလႄႈ ၵူႈဝၢၼ်ႈယဝ်ႉၵူႈမိူင်း ၵေႃႈဝူၼ်ႉဝႃႈ ပီႈၼွင်ႉတႆးၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇ တီႈဢၼ်ႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်း တီႈဢၼ်တိုၵ်ႉႁၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇယူႇၼၼ်ႉၼႆၵေႃႈ တေဢွၼ်ၵၼ်ပႂ်ႉမုင်ႈမွင်း ၶၢဝ်ႇလီယူႇၼႆႉၼေႃႈ။ ၶၢဝ်ႇလီလွင်ႈသင်ၼႆႉၼေႃႈ ၵေႃႈပဵၼ်ၶၢဝ်ႇလီလွင်ႈ တီႈဢၼ်ၼၢင်းဢွင်ႇသၢၼ်းသုၵျီႇ ၵႂႃႇၶိုၼ်ႈႁွတ်ႈတီႈလုမ်းတြႃးၵမ်ႇၽႃႇၼႆႉၼေႃႈ ICJ ၼႆႉၼေႃႈ ဢၼ်ၼႆႉၶႃႈ။ လွင်ႈတၢင်းမၼ်းတေပဵၼ်မႃးၸိူင်ႉႁိုဝ်ၼႆႉၼေႃႈ ၼၢင်းဢွင်ႇသၢၼ်းသုၵျီႇ တေထုၵ်ႇၺႃးလုမ်းတြႃး ICJ ၺွပ်းၶဝ်ႈၶွၵ်ႈယူႇၶႃႈႁႃႉၼႆႉၼေႃႈ ဢမ်ႇၼၼ် ၼၢင်းဢွင်ႇသၢၼ်းသုၵျီႇ တေလႆႈဝၢႆႇပွၵ်ႈမႃးၶိုၼ်း တီႈမိူင်းႁူမ်ႈတုမ်မျၢၼ်ႇမႃႇၼႆႉၼေႃႈ မိူင်းႁူမ်ႈတုမ်မိူင်းမၢၼ်ႈယူႇၶႃႈႁႃႉၼႆႉၼေႃႈ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ ဢွၼ်ၵၼ်ပႂ်ႉမုင်ႈမွင်း ပႂ်ႉထွမ်ႇၶၢဝ်ႇငၢဝ်းယူႇ ၵူႈၵေႃႉၵူႈၵူၼ်းၼႆႉၼေႃႈ ဢၼ်ၼႆႉၵေႃႈ ဢမ်ႇပႆႇႁူႉလႆႈၼႆႉၼေႃႈဝႃႈ တေဢွၵ်ႇလမ်ႁႃႉ တေဢွၵ်ႇလႅင်ၼႆႉၼေႃႈ ၼၢင်းဢွင်ႇသၢၼ်းသုၵျီႇ တေလႆႈၶဝ်ႈၶွၵ်ႈ လုမ်းတြႃး ICJ ယူႇႁႃႉၼႆႉၼေႃႈ ဢမ်ႇၼၼ် ၼၢင်းဢွင်ႇသၢၼ်းသုၵျီႇ တေလႆႈဝၢႆႇပွၵ်ႈမႃးၶိုၼ်း တီႈၼႂ်းမိူင်းႁူမ်ႈတုမ်မိူင်းမၢၼ်ႈ ယူႇၶႃႈႁႃႉၼႆႉ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ တီႈဢၼ်ၼႆႉၼေႃႈ တိုၵ်ႉႁၵ်ႉၸိူဝ်ႉၸၢတ်ႈလႄႈ ဝၢၼ်ႈမိူင်း ၵေႃႈတေပႂ်ႉမုင်ႈမွင်း ပႂ်ႉထွမ်ႇၶၢဝ်ႇလီၵၼ်ယူႇႁႃႉ ပီႈၼွင်ႉၽူႈပၼ်ႁႅင်း။ ၵူၺ်းၵႃႈ ပီႈၼွင်ႉတႆးၶႃႈၼႆႉၼေႃႈ တီႈဢၼ်ဢမ်ႇႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်း တီႈဢၼ်ၵႂႃႇႁၵ်ႉၸၢဝ်းၶိူဝ်းပိူၼ်ႈၼၼ်ႉၼႆႉၵေႃႈ တေၶီၸႂ်ဝႆႉယူႇႁႃႉ တေၶီတေငဝ်ဝႆႉယူႇၼႆႉၼေႃႈဝႃႈ ၼၢင်းဢွင်ႇသၢၼ်းသုၵျီႇၼႆႉၼေႃႈ တေထုၵ်ႇလုမ်းတြႃး ICJ ၺွပ်းၶဝ်ႈၶွၵ်ႈယူႇၶႃႈႁႃႉ ဢမ်ႇၼၼ်ၵေႃႈ တေပွႆႇပၼ်မႃးၶိုၼ်း တၢင်းမိူင်းႁူမ်ႈတုမ်မိူင်းမၢၼ်ႈယူႇႁႃႉၼႆႉ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈၵေႃႈ ပဵၼ်ဝႆႉသွင်မူႇ ယဝ်ႉၵေႃႈ သွင်ၸုမ်းၼႆႉၼေႃႈ ၸုမ်းတီႈပၼ်ႁႅင်း ၼၢင်းဢွင်ႇသၢၼ်းသုၵျီႇၵေႃႈမီး ၸုမ်းတီႈဢၼ်ပၼ်ႁႅင်းလုမ်းၵမ်ႇၽႃႇ ICJ ၵေႃႈမီးၼႆႉၶႃႈ ပဵၼ်ဝႆႉၸိူင်ႉၼႆၶႃႈ ပွင်ႇယၢမ်းမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉတႆးၶႃႈ ၵေႃႈပဵၼ်ဝႆႉသွင်မူႇ သွင်ၸုမ်းၶႃႈ ပီႈၼွင်ႉၽူႈပၼ်ႁႅင်း။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထတ်းသၢင်တူၺ်းၼႆႉၼေႃႈ မႃးလဵပ်ႈႁဵၼ်းတူၺ်း သင်ဝႃႈ လုမ်းတြႃး ICJ ၼႆႉၼေႃႈ တတ်းသိၼ်ဝႃႈ ၼၢင်းဢွင်ႇသၢၼ်းသုၵျီႇလႄႈ တတ်းသိၼ်ဝႃႈ တပ်ႉသိုၵ်းမၢၼ်ႈၼႆႉ မီးတၢင်းၽိတ်းၼႆႉ ပေႃးၼႆၸိုင်ၼႆႉၼေႃႈ ၵေႃႈ တေသူင်ႇမႆႉတေႃႇပၼ် လုမ်းတြႃး ICC ၼႆႉၼေႃႈ။ ဢၼ်ၼႆႉပဵၼ်လုမ်းတြႃး ထႅင်ႈလုမ်းၼိုင်ႈၶႃႈ ပီႈၼွင်ႉၽူႈပၼ်ႁႅင်း ပဵၼ်ဝႆႉၸိူင်ႉၼႆၶႃႈ။ သင်ဝႃႈ လုမ်းတြႃး ICJ ၼႆႉၼေႃႈ တတ်းသိၼ်ဝႃႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ပူၼ်ႉပႅၼ် လူလၢႆႁႅမ်တၢႆ ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆး ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ဢၼ်ၼႆႉ သၢၵ်ႈသေႇလၵ်းထၢၼ်မၼ်း ၼႅၼ်ႈၼႃၼႆႉၼေႃႈဝႃႈ မႅၼ်ႈတႄႉၸႂ်ႈတႄႉၼႆႉၼေႃႈ။ ဢၼ်ၼႆႉၵေႃႈ လုမ်းတြႃး ICJ ၼႆႉၵေႃႈ တေသူင်ႇမႆႉတေႃႇပၼ်ထႅင်ႈ လုမ်းတြႃး ICC ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ထႅင်ႈ လုမ်းပျႃးထႅင်ႈဢၼ်ၼိုင်ႈၶႃႈ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၵေႃႈ ပႂ်ႉထွမ်ႇၶၢဝ်ႇငၢဝ်း ပႂ်ႉထွမ်ႇၶၢဝ်ႇလီၵၼ်ၼႆၶႃႈၼေႃႈ ဝႃႈ လွင်ႈတၢင်းမၼ်းတေပဵၼ်ၵႂႃႇၸိူင်ႉၼၼ်ယူႇႁႃႉၼႆၼေႃႈ။ ဢမ်ႇၼၼ် ၼၢင်းဢွင်ႇသၢၼ်းသူႉၵျီႇၵေႃႈ တေလွတ်ႈဝၢႆႇပွၵ်ႈမႃးၶိုၼ်း တင်းမိူင်းႁူမ်ႈတုမ်မိူင်းမၢၼ်ႈယူႇၶႃႈႁႃႉၼႆၼေႃႈ။ ဢၼ်ၼႆႉၵေႃႈ ပႂ်ႉထွမ်ႇၶၢဝ်ႇထွမ်ႇငၢဝ်း ပႂ်ႉတူၺ်းၵႂႃႇၸွမ်းမၼ်းၶႃႈ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇ ဢေႃႈၶႃႈ။ ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉ ဢၼ်ၼႆႉၵေႃႈ ဢိင်ဢဝ်ၶၢဝ်ႇမႃးတီႈ ၶၢဝ်ႇဝႅပ်ႉသၢႆႉတႆးလၢတ်ႈလႅဝ်း တႅမ်ႈတၢင်ႇဝႆႉၼႆႉၶႃႈၼေႃႈ။ လွင်ႈမိူင်းဢမေႇရိၵၢၼ်ႇၼႆႉၼေႃႈ တေပိၵ်ႉပႅတ်ႈ လွင်ႈပၢႆးမၢၵ်ႈမီး ၽူႈၼမ်းသုင်သုတ်းၼႆႉၼေႃႈ လႄႈ ၽူႈၼမ်းၸၼ်ႉသုင်ၼႆႉၼေႃႈ သိုၵ်းမၢၼ်ႈၼႆႉၶႃႈၼေႃႈ ဝႃႈတေမီးၽႂ်ၽူႈလႂ်ၽွင်ႈၼၼ်ႉၼႆႉ ႁဝ်းၶႃႈမႃးလဵပ်ႈႁဵၼ်းၶၢဝ်ႇၵႂႃႇၸွမ်းမၼ်းၶႃႈ။ ၸွမ်ၸိုၵ်းသိုၵ်း မိၼ်းဢွင်ႇလႅင်ႇ လႄႈ ၽူႈၵွၼ်း ၽူႈဢွၼ်ႁူဝ်ၸၼ်ႉသုင်ၼႆႉၼေႃႈ ၼႂ်းတပ်ႉသိုၵ်းမၢၼ်ႈသၢမ်ၵေႃႉၼႆႉၼေႃႈ ထုၵ်ႇၺႃးၽၢႆႇယေးငိုၼ်း ဢမေႇရိၵၢၼ်ႇၼႆႉၼေႃႈ ပိုၼ်ၽၢဝ်ႇသႂ်ႇၼႂ်း ၵူၼ်းၸိုဝ်ႈသဵင်လူႉၼႆႉၼေႃႈ ၸိုဝ်ႈသဵင်ဢမ်ႇလီလႄႈ ပိၵ်ႉပႃးပၢႆးမၢၵ်ႈမီးပႅတ်ႈၼႆယူႇယဝ်ႉၼႆႉၼေႃႈ။ မိူဝ်ႈဝႃးဝၼ်းထီႉ 10 လိူၼ်ထီႉ 12 2019 ၶႃႈ ၽွင်းလူင်ၽၢႆႇယေးငိုၼ်းၼႆႉၼေႃႈ ဢမေႇရိၵၢၼ်ႇ ပိုၼ်ၽၢဝ်ႇၵႂႃႇၼႂ်းဝၼ်းသုၼ်ႇလႆႈသုၼ်ႇပဵၼ်ၵူၼ်းၼႃႇ ၵူႈမိူင်းမိူင်း ဝႃႈယွၼ်ႉလွင်ႈသိုၵ်းမၢၼ်ႈၼႃႇ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၸၢဝ်းၶိူဝ်းၼႂ်းမိူင်းတႆး မိူင်းရၶႅင်ႇ မိူင်းၶၢင် ၸိူဝ်းၼႆႉလႄႈ ၸင်ႇလႆႈဢဝ်တၢင်းၽိတ်း ပိၵ်ႉပႃး ပၢႆးမၢၵ်ႈမီးပႅတ်ႈၼႆႉၼေႃႈ။ ၵူၼ်းမိူင်း 500,000 ပၢႆၼႆႉၼေႃႈ လႆႈပၢႆႈၽေးၵႂႃႇတီႈမိူင်း ပင်ႇၵလႃႇတဵတ်ႉၼႆႉၼေႃႈ လႄႈ ၼႂ်းလွင်ႈၽႅၼ်ၵၢၼ် သိုၵ်းမိူၵ်ႈမႆႈ တီႈၼႂ်းမိူင်းရၶႅင်ႇၼၼ်ႉၵေႃႈ တိုၼ်းမီး ပုၼ်ႈၽွၼ်းၼႆႉၼေႃႈ ၵဵဝ်ႇၶွင်ႈ မၼ်းၵေႃႈပဵၼ်ၼႆႉၼေႃႈ ၸွမ်သိုၵ်း မိၼ်းဢွင်ႇလႅင်ႇၵမ်းလဵဝ်ၼႆႉၼေႃႈ လွင်ႈဢၼ်ပူၼ်ႉပႅၼ် ၼႂ်းလွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း လၢႆလၢႆဢွင်ႈတီႈၼၼ်ႉၵေႃႈၼႆႉၼေႃႈ ၵႅမ်ၸွမ်ႁၢၼ်သူဝ်းဝိၼ်းၼႆႉၼေႃႈ ၵႅမ်ၸွမ်ႁၢၼ်တၢၼ်းဢူး ၵႅမ်ၸွမ်ႁၢၼ်ဢွင်ႇဢွင်ႇၼႆႉၼေႃႈ ၸိူဝ်းၼႆႉၵေႃႈ မီးပုၼ်ႈၽွၼ်း ၵဵဝ်ႇၶွင်ႈမိူၼ်ၵၼ်လႄႈ လႆႈပိၵ်ႉပႃး လွင်ႈပၢႆးမၢၵ်ႈမီး ၵႂႃႇမိူၼ်ၵၼ်ၶႃႈ။ ဢၼ်ၼႆႉႁႃႉ ပဵၼ်လွင်ႈလီၼႆႉၼေႃႈ ႁဵတ်းၼႆ ပဵၼ်လွင်ႈလီၼႆႉ ပဵၼ်လွင်ႈလီတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ၵူႈၸၢဝ်းၶိူဝ်း သမ်ႉပဵၼ်လွင်ႈၶီ တွၼ်ႈတႃႇ တီႈပိူၼ်ႈပိၵ်ႉပႅတ်ႈလၢႆးလႆႈၶဝ်ၼႆႉၼႆႉၼေႃႈ ၽူႈၼမ်းၸၼ်ႉသုင်ၼႆႉ ၶွင်သိုၵ်းမၢၼ်ႈၼႆႉၼေႃႈ ၽူႈၼမ်းၸၼ်ႉသုင် ၸွမ်ၸိုၵ်းသိုၵ်း မိၼ်းဢွင်ႇလႅင်ႇၼႆႉၼေႃႈ ၼိုင်ႈၵေႃႉၼႆႉၼေႃႈ ၵႅမ်ၸွမ်ႁၢၼ်သူဝ်းဝိၼ်းၼႆႉၼေႃႈ ထႅင်ႈၼိုင်ႈၵေႃႉၼႆႉၼေႃႈ ပဵၼ်သွင်ၵေႃႉၼႆႉၼေႃႈ ၵႅမ်ၸွမ်ႁၢၼ်တၢၼ်းဢူးၼႆႉၼေႃႈ လႄႈ ၵႅမ်ၸွမ်ႁၢၼ်ဢွင်ႇဢွင်ႇၼႆႉၼေႃႈ တင်းမူတ်းၵေႃႈ မီးဝႆႉသီႇၵေႃႉၶႃႈ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇ။ ဢၼ်ၼႆႉၵေႃႈ ပိူၼ်ႈပိၵ်ႉပႅတ်ႈ ပၢႆးမၢၵ်ႈမီးၶဝ်ၼႆႉၼေႃႈ ၼႆႉႁႃႉ ယေးငိုၼ်းဢမေႇရိၵၢၼ်ႇၼႆႉၼေႃႈ ပိုၼ်ၽၢဝ်ႇၼႆႉၼေႃႈ သႂ်ႇၼႂ်းၵူၼ်းၸိုဝ်ႈသဵင်လူႉ လႄႈ ၵူၼ်းၸိုဝ်ႈသဵင်ဢမ်ႇလီၼႆႉၼေႃႈ ပိၵ်ႉပႃးပၢႆးမၢၵ်ႈမီးပႅတ်ႈ ၼႆႉႁႃႉၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇမိူဝ်ႈဝႃးၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈၶဝ်ၼႆႉၼေႃႈ လႆႈပူၼ်ႉပႅၼ်ၼႆႉၼေႃႈ သုၼ်ႇလႆႈသုၼ်ႇပဵၼ်ၵူၼ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆး သိုၵ်းမၢၼ်ႈၶဝ်ၼႆႉၼေႃႈ လႆႈၶဝ်ႈမႃးၼႂ်းမိူင်းတႆးသေလႄႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း မႃးပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 72 ပီၶႃႈ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ယႃႇပေလူင်လိုမ်းၼႆႉၼေႃႈ ဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မႃးပေႉၵိၼ် ႁႅမ်တၢႆလူလၢႆၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇတင်းၼမ်ၼႆႉၼေႃႈ ႁဝ်းၶႃႈ ယႃႇပေလူင်လိုမ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈတႆး ၼႂ်းမိူင်းၸိုင်ႈထႆးလႄႈ ယူႇဝႆႉၵူႈဝၢၼ်ႈၵူႈမိူင်းၼႆႉၼေႃႈ ၵေႃႈ ယႃႇပေလူင်လိုမ်းၵၼ်ၼႆႉၼေႃႈၶႃႈ။ လူဝ်ႇလႆႈဝူၼ်ႉယူႇတႃႇသေႇၼႆႉၼေႃႈ ဝႃႈသိုၵ်းမၢၼ်ႈၼၼ်ႉၼႆႉ ၶဝ်ႈမႃးယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ မႃးပေႉၵိၼ်ၼႆႉၼေႃႈ လူလၢႆႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မႃးတင်းၼမ်ၼႆႉၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ ၵမ်ႉထႅမ်ပၼ်ၼႆႉၼေႃႈ လုမ်းတြႃး ICJ ၼႆႉၼေႃႈ လႄႈ ICC ႁႂ်ႈပၼ်တၢမ်ႇတၢင်းၽိတ်း သိုၵ်းလူင်ပွင်ၸိုင်ႈမၢၼ်ႈၶဝ် ႁၢဝ်ႈႁၢဝ်ႈႁႅင်းႁႅင်းၼႆႉၼေႃႈ။ ဢၼ်ၼႆႉၶႃႈ လူဝ်ႇလႆႈပဵၼ်ဝႆႉၸိူင်ႉၼႆၼႆႉၼေႃႈ။ ပဵၼ်ၵူၼ်းတႆးၵေႃႈ လူဝ်ႇလႆႈႁၵ်ႉတႆး ယႃႇပေၵႂႃႇႁၵ်ႉပိူၼ်ႈႁႃႉ။ သင်ဝႃႈႁဝ်းၵႂႃႇႁၵ်ႉပိူၼ်ႈၼႆၵေႃႈ မိူၼ်ဝႃႈႁဝ်းၶႃႈ ထၢင်ႇယႂ်ႇပိူၼ်ႈၼႆႉၼေႃႈ၊ ႁဝ်းၶႃႈဢဝ်ၸီးဝိတ်းႁဝ်းၶႃႈ ၵႂႃႇၽၢၵ်ႇဝႆႉၸွမ်းပိူၼ်ႈၼႆႉၼေႃႈ။ ၵူဝ်မိူၼ်ၼင်ႇၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇဝႃႈဝႆႉၼၼ်ႉၼႆႉၼေႃႈ၊ ဝူဝ်းၽၢတ်ႇၽုင်ပဵၼ်ၼိူဝ်ႉၼႆႉၼေႃႈ၊ ၵူၼ်းၽၢတ်ႇၸိူဝ်ႉၽၢတ်ႇၶိူဝ်းၵေႃႈ ၼႆႉႁႃႉ ၸၢင်ႈပဵၼ်ပိူၼ်ႈၵႂႃႇၼႆႉၼေႃႈ၊ ၸၢင်ႈယဵၼ်းၵႂႃႇၼႆႉၼေႃႈ။ ဢေႃႈၶႃႈ ပၼ်ႁႃၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။